သုင်ၶႃႈ။ ၶႃႈတေမႃးလၢတ်ႈလွင်ႈတိူင်ႇၵၢဝ်ႇယွၼ်းသူးလႄႈ လွင်ႈပၼ်ၽွၼ်းၶႃႈ။ လွင်ႈတိူင်ႇၵၢဝ်ႇယွၼ်းသူးၼႆႉ ပေႃးဝႃႈႁဝ်းၶႃႈမိူဝ်းလူႇမိူဝ်းတၢၼ်း တီႈဝတ်ႉတီႈၵျွင်း ႁိုဝ် ဢမ်ႇၼၼ်ၵေႃႈ မိူဝ်းၵၼ်ႇတေႃး ပေႃႈထဝ်ႈမႄႈၵႄႇၸိူဝ်းၼႆႉ ၵေႃႈတေယွၼ်းသူးဝႃႈ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈလၢၼ်ႇ ၵႃႉဢွင်ႇၶၢႆမၢၼ် မၢၵ်ႈမီးလီပဵၼ် ႁႂ်ႈဢႃႇယုဢသၢၵ်ႈယိုၼ်းယၢဝ်း ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ၸဝ်ႈသင်ႇၶႃႇယၢၼ်းၶဝ်ၵေႃႈ တေၶိုၼ်းပၼ်ၽွၼ်းမႃးၸိူင်ႉၼႆ ပၼ်ၽွၼ်းဝႃႈ တၵႃႇယိင်းၸၢႆးၶိင်းၼၢႆးၶဝ်တင်းသဵင်ႈ ၸိူဝ်းမႃးလူႇမႃးတၢၼ်း ႁႂ်ႈတၢင်းၵေႃႉမႃးလႄႈၵေႃႉမႃး ႁႂ်ႈလႆႈလွတ်ႈၽေးလွတ်ႈလၢၼ်ႇ ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ မၢၵ်ႈမီးလီပဵၼ် ၵႃႉဢွင်ႇၶၢႆမၢၼ် ႁႂ်ႈဢႃႇယုဢသၢၵ်ႈယိုၼ်းယၢဝ်း ၸိူင်ႉၼႆၼေႃႈ။ ၸဝ်ႈသင်ႇၶႃႇယၢၼ်းၶဝ် တေၶိုၼ်းပၼ်ၽွၼ်းၸိူင်ႉၼႆၶႃႈ။ ၵူၺ်းၵႃႈ ပီႈၼွင်ႉၶဝ် ၸွင်ႇႁူႉၶႃႈ ၽြႃးပဵၼ်ၸဝ်ႈၼႆႉ ဢမ်ႇလႆႈပၼ်ၽွၼ်းၽႂ်ၶႃႈၼႃႇ၊ ဢမ်ႇလႆႈပၼ်ၽွၼ်း ၽူႈမိူဝ်းလူႇမိူဝ်းတၢၼ်းၶႃႈၼေႃႈ။ ယဝ်ႉၵေႃႈ ဢမ်ႇလႆႈပၼ်ၽွၼ်း ၽူႈမိူဝ်းၵၼ်ႇတေႃးၶႃႈ။ ၵွပ်ႈၼၼ်လႄႈ ၵႂၢမ်းယွၼ်းသူး ႁိုဝ် ၵႂၢမ်းပၼ်ၽွၼ်းၸိူဝ်းၼႆႉ မၼ်းဢမ်ႇၸႂ်ႈၶွင်ၼႂ်းပုတ်ႉထသႃႇသၼႃႇၶႃႈၼႃႇ။ ပေႃးႁဝ်းၶႃႈမိူဝ်းယွၼ်းသူးဝႃႈ ၸိူင်ႉၶႃႈလၢတ်ႈၼႆႉ ၸဝ်ႈသင်ႇၶႃႇယၢၼ်းၶဝ် သမ်ႉၶိုၼ်းပၼ်ၽွၼ်းမႃး ၸိူင်ႉၼင်ႇၶႃႈဝႃႈၼႆၼႆႉ ပွင်ႇဝႃႈ ၸဝ်ႈသင်ႇၶႃႇယၢၼ်းၶဝ် ၽိတ်းသိၼ်ႁႃႈ ၼႂ်းၶေႃႈထီႉသီႇၼၼ်ႉၵေႃႈ မုသႃႇဝႃႇတႃႇ ဝေႇရမၼီႇ ၼၼ်ႉၶႃႈၼေႃႈ။ မၼ်းၽိတ်းသိၼ်ၸိူင်ႉႁိုဝ်ၼႆ ႁႂ်ႈတၵႃႇသတ်ႉထႃး ၸိူဝ်းမႃးလႄႈ ၸိူဝ်းဢၼ်ဢမ်ႇမႃး ႁႂ်ႈလႆႈလွတ်ႈၽေးလွတ်ႈလၢၼ်ႇ ႁႂ်ႈလႆႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ လွတ်ႈၽေးလွတ်ႈလၢၼ်ႇ ၵႃႉဢွင်ႇၶၢႆမၢၼ် မၢၵ်ႈမီးလီပဵၼ် ႁႂ်ႈဢႃႇယုဢသၢၵ်ႈယိုၼ်းယၢဝ်း ၸိူင်ႉၼႆၶႃႈ။ ဢၼ်ၼႆႉ ပႅတ်ႉလႅၼ်ၶႃႈ။ ၵွပ်ႈသင်လႄႈဝႃႈ ပႅတ်ႉလႅၼ် ၶဝ်ပၼ်ၽွၼ်းဝႃႈ ႁႂ်ႈဢႃႇယု ႁႂ်ႈယူႇလီၵိၼ်ဝၢၼ်ၼႆ ၵူၼ်းၵေႃႉၼၼ်ႉ ၸွင်ႇမၼ်းတေယူႇလီၵိၼ်ဝၢၼ်လႆႈတႃႇသေႇၶႃႈ။ မၼ်းယူႇလီၵိၼ်ဝၢၼ်လႆႈတႃႇသေႇၶႃႈၼေႃႈ။ ပေႃးမၼ်းၵႄႇမႃး မၼ်းၵေႃႈတေၵႄႇ တေမီးတၢင်းပဵၼ်ၶဝ်ႈမႃးၶႃႈ။ ပေႃးဝႃႈၵူၼ်းႁဝ်းၼႆႉ ပေႃးဝႃႈမီးယေႃးၵႃႇတၢင်းပဵၼ်ၼႆ လွင်ႈၵိၼ်လွင်ႈယမ်ႉၵေႃႈ တေဢမ်ႇဝၢၼ်ၼေႃႈၶႃႈ။ ႁႂ်ႈလႆႈလွတ်ႈၽေးလွတ်ႈလၢၼ်ႇၼႆၵေႃႈ ၽေးတၵ်ႉၵႃႈၽေး ဢမ်ႇဝႃႈၽေးၼွၵ်ႈတူဝ် ၽေးၼႂ်းတူဝ် ၽေးယေႃးၵႃႇတၢင်းပဵၼ် ၵူႈပိူင်ပိူင် ၽေးယေႃးၵႃႇ 96 ၸိူဝ်းၼႆႉ မၼ်းဢမ်ႇလွတ်ႈလႆႈၶႃႈ။ ပၼ်ၽွၼ်းၸိူင်ႉၵေႃႈ မၼ်းဢမ်ႇလွတ်ႈလႆႈၶႃႈ။ ၼႆႉ ၽေးၼွၵ်ႈတူဝ် မိူၼ်ၸိူင်ႉၼင်ႇ ၽေးၵႄႇ ၽေးထဝ်ႈ ၽေးတၢႆ ၽေးၽိုၼ်း ၽေးၾႆး ၽေးၼမ်ႉ ၽေးၼွင် ၽေးသိုၵ်း ၽေးသိူဝ် ၸိူဝ်းၼႆႉ ဢမ်ႇလွတ်ႈလႆႈၶႃႈ။ ၵွပ်ႈၼၼ်လႄႈ လွင်ႈၸိူဝ်းၼႆႉ သင်ၸိူဝ်ႉဝႃႈ ၸဝ်ႈသင်ႇၶႃႇယၢၼ်းၶဝ် ပၼ်ၽွၼ်းဝႃႈၸိူင်ႉၼႆ ပႅတ်ႉလႅၼ်ၶႃႈၼေႃႈ၊ မၼ်းပဵၼ်ၵႂၢမ်းပႅတ်ႉဢဝ်ၶႃႈ။ ၸိူင်ႉၼင်ႇဝႃႈ ႁႂ်ႈမၢၵ်ႈမီးလီပဵၼ် ပၼ်ၽွၼ်းဝႃႈ ႁႂ်ႈမၢၵ်ႈမီးလီပဵၼ် ၸိူင်ႉၼႆ။ ၵူၺ်းၵႃႈ ၵူၼ်းမိူဝ်းၵၼ်ႇတေႃးၼၼ်ႉၵေႃႈ ၽၢၼ်ယူႇၸူဝ်ႈလုၵ်ႈၸူဝ်ႈလၢၼ်ၶႃႈ။ ဢၼ်ၼႆႉၵေႃႈ ပႅတ်ႉလႅၼ်ၶႃႈၼေႃႈ။ ၼႆႉၵေႃႈ ပဵၼ်ၶေႃႈပႅတ်ႉလႅၼ် မုသႃႇဝႃႇတႃႇ မိူၼ်ၵၼ်ၶႃႈ။ ဢၼ်ပၼ်ၽွၼ်းဝႃႈ ႁႂ်ႈဢႃႇယုဢသၢၵ်ႈယိုၼ်းယၢဝ်းၼႆႉ ၵူၼ်းႁဝ်းၼႆႉ သင်ၸိူဝ်ႉဝႃႈ ႁႂ်ႈဢႃႇယုဢသၢၵ်ႈယိုၼ်းယၢဝ်းၼႆႉ ပွင်ႇဝႃႈ ႁႂ်ႈယူႇၵိုၵ်းၵမ်ႇၽႃႇၵႂႃႇၶႃႈၼေႃႈ။ ဢၼ်ၼၼ်ႉၵေႃႈ မွၵ်ႈႁဵင်ပီ မိုၼ်ႇပီ သႅၼ်ပီ ၸိူဝ်းၼႆႉၶႃႈ။ ၵူၺ်းၵႃႈ ၵူၼ်းႁဝ်းၵႂႃႇပၢၼ်မိူဝ်ႈလဵဝ်ၼႆႉ ယူႇဢမ်ႇပူၼ်ႉ 100 ပီၶႃႈၼေႃႈ၊ တၢႆၶႃႈ။ ဢၼ်ၼႆႉလႆႈဝႃႈ ဢသၢၵ်ႈပွတ်းၶႃႈၼေႃႈ၊ ဢမ်ႇၸႂ်ႈဢသၢၵ်ႈယိုၼ်းယၢဝ်းၶႃႈ။ 100 ပီၼႆႉၵူၺ်း ဢမ်ႇယိုၼ်းယၢဝ်းၶႃႈ။ ဢၼ်ၼႆႉၵေႃႈ ပႅတ်ႉလႅၼ်ၶႃႈၼေႃႈ။ ၵွပ်ႈၼၼ်လႄႈ ႁဝ်းဢမ်ႇထုၵ်ႇလီမိူဝ်းယွၼ်းသူး တီႈၸဝ်ႈသင်ႇၶႃႇယၢၼ်းၶဝ်သေ ႁႂ်ႈၸဝ်ႈသင်ႇၶႃႇယၢၼ်းၶဝ် ပၼ်ၽွၼ်းႁဝ်းမႃးၸိူင်ႉၼႆၶႃႈၼေႃႈ။ မၼ်းမိူၼ်တင်းႁဝ်းမိူဝ်းႁဵတ်းႁႂ်ႈၸဝ်ႈသင်ႇၶႃႇယၢၼ်းၶဝ် ၽိတ်းသိၼ်ၵူၺ်းၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉၶဝ်ပွင်ႇၸႂ်ၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈလူႇၶႂ်ႈတၢၼ်း တီႈၸဝ်ႈသင်ႇၶႃႇယၢၼ်းၶဝ်ၼႆႉ ႁဝ်းဢဝ်ၶူဝ်းလူႇႁဝ်းသႂ်ႇၽိူၼ်ၵေႃႈ မိူဝ်းယုၵ်ႉၵႃႈပၼ်ၶဝ်ၵေႃႈ ယုၵ်ႉမိုဝ်းဝႆႈၵေႃႈယဝ်ႉၶႃႈ။ ႁဝ်းဢမ်ႇလူဝ်ႇယွၼ်းသူး ယဝ်ႉၵေႃႈ ႁဝ်းၵေႃႈ ဢမ်ႇလူဝ်ႇႁႂ်ႈၶဝ်ၸဝ်ႈပၼ်ၽွၼ်းၶႃႈ။ မၼ်းယူႇတီႈၸေႇတၼႃႇၶွင်ႁဝ်း။ ပေႃးဝႃႈၸေႇတၼႃႇၶွင်ႁဝ်းၼႆႉ ႁဝ်းယိူင်းဢၢၼ်းလူႇတၢၼ်း ပိူဝ်ႈ ပူတ်းဝၢင်းလွင်ႈထီႇၼဵဝ်ၶွင်ႁဝ်း ၸိူင်ႉၼႆ မၼ်းပဵၼ်ၵုသူဝ်ႇယဝ်ႉၶႃႈ။ ႁဝ်းဢမ်ႇတၢပ်ႈလူဝ်ႇယွၼ်းသူး ယဝ်ႉၵေႃႈ ႁဝ်းဢမ်ႇတၢပ်ႈလူဝ်ႇႁႂ်ႈၸဝ်ႈသင်ႇၶႃႇယၢၼ်းၶဝ်ပၼ်ၽွၼ်းႁဝ်းၶႃႈၼေႃႈ။ သင်ၸိူဝ်ႉဝႃႈႁဝ်းယွၼ်းသူးၼႆ ႁဝ်းယွၼ်းသူးၼႂ်းလွင်ႈဢၼ်ဢမ်ႇပဵၼ်လႆႈၶႃႈ။ ဢၼ်ၶဝ်ၸဝ်ႈပၼ်ၽွၼ်းႁဝ်းမႃးၵေႃႈ ပၼ်ၽွၼ်းၼႂ်းလွင်ႈဢၼ်ဢမ်ႇပဵၼ်လႆႈၶႃႈၼေႃႈ။ မၼ်းပဵၼ်လွင်ႈပႅတ်ႉလႅၼ်ၶႃႈ။ မၼ်းႁဵတ်းႁႂ်ႈၸဝ်ႈသင်ႇၶႃႇယၢၼ်းၶဝ်ၽိတ်းသိၼ်ၶႃႈၼေႃႈ။ ၵွပ်ႈၼႆလႄႈ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈႁႂ်ႈသႃႇသၼႃႇပုတ်ႉထၶွင်ႁဝ်းၼႆႉ ယူႇၵိုၵ်းၵမ်ႇၽႃႇၵႂႃႇ ပေႃးၼႆ ႁႂ်ႈႁဝ်းၶႃႈငိူင်ႉဝႄႈလွင်ႈယွၼ်းသူး ႁႂ်ႈႁဝ်းၶႃႈငိူင်ႉဝႄႈလွင်ႈ ႁႂ်ႈၸဝ်ႈသင်ႇၶႃႇရႁၢၼ်းၶဝ်ပၼ်ၽွၼ်းႁဝ်းၶႃႈ။ လၢႆးလူႇတၢၼ်းၼႆႉ မၼ်းငၢႆႈငၢႆႈၶႃႈၼေႃႈ၊ ႁွမ်လူႇႁႅင်းၶႃႈ။ ႁဝ်းဢဝ်ၶူဝ်းလူႇၶွင်ႁဝ်းမိူဝ်းၵၢပ်ႈ ယုၵ်ႉၵၢပ်ႈပၼ်ၼႆ ၶဝ်ႁပ်ႉၵေႃႈ ႁဝ်းၵေႃႈသႃႇထုၵေႃႈယဝ်ႉၶႃႈၼေႃႈ။ ၼႂ်းၵုသူဝ်ႇမၼ်းလႆႈၼမ်လိူဝ်သေႁဝ်းပၼ်ၽွၼ်း ႁဝ်းယွၼ်းသူးၼၼ်ႉၵွၼ်ႇၶႃႈၼေႃႈ။ ၵွပ်ႈၼၼ်လႄႈ လွင်ႈၵႂၢမ်းတဵင်ႇၵၢဝ်ႇယွၼ်းသူးၼႆႉ ၼႂ်းပုတ်ႉထသႃႇသၼႃႇၼႆႉ မီးၶႃႈ။ ၵႂၢမ်းပၼ်ၽွၼ်းၵေႃႈမီးၶႃႈ။ ၵႂၢမ်းယၢတ်ႇၼမ်ႉ ၵႂၢမ်းဝူၺ်ႇၵုသူဝ်ႇ ၵႂၢမ်းဝႆႈၽြႃး ၵႂၢမ်းၵၼ်ႇတေႃးၽြႃး ၸိူဝ်းၼႆႉ ဢမ်ႇမီးၶႃႈၼေႃႈ။ မၼ်းဢမ်ႇမီးၸိူင်ႉႁိုဝ်ၼႆ ၼႂ်းပိတၵၢတ်ႈၵေႃႈဢမ်ႇမီးၶႃႈ။ ပေႃးၼႂ်းပိတၵၢတ်ႈဢမ်ႇမီးၼႆ မၼ်းၵေႃႈတိုၼ်းဢမ်ႇမီးဢေႃႈၶႃႈ။ ၼႂ်းပိတၵၢတ်ႈၼၼ်ႉ မီးဝႆႉပဵၼ်ၵႂၢမ်းသူင်ႇမဵတ်ႉတႃႇၶႃႈ၊ ၵႂၢမ်းပိုၼ်ၽႄႈမဵတ်ႉတႃႇဝႆႉၶႃႈၼေႃႈ။ ၵႂၢမ်းယၢတ်ႇၼမ်ႉဢမ်ႇမီးၶႃႈ။ ၵႂၢမ်းပိုၼ်ၽႄႈမဵတ်ႉတႃႇၼႆႉ တေလႆႈႁဵတ်းၸိူင်ႉႁိုဝ်ပိုၼ်ၽႄႈၼႆ ႁဝ်းၶႃႈ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈပိုၼ်ၽႄႈမဵတ်ႉတႃႇၼႆ ႁဝ်းၶႃႈတေလႆႈၶဝ်ႈထိုင် သၢၼ်ႇထီႉၼိုင်ႈၶႃႈ။ သၢၼ်ႇထီႉၼိုင်ႈ သၢၼ်ႇထီႉသွင် သၢၼ်ႇထီႉသၢမ် သၢၼ်ႇထီႉသီႇၶႃႈ။ ဢၼ်ပဵၼ်သၢၼ်ႇတြႃးသီႇပႃးၼၼ်ႉ ႁဝ်းၶႃႈတေလႆႈၶဝ်ႈထိုင် ဢၼ်လႂ်ဢၼ်ၼိုင်ႈၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈဝူၺ်ႇၵုသူဝ်ႇ ႁဝ်းၶႃႈတေလႆႈဝၢင်းပႅတ်ႈ လွင်ႈဢၵုသူဝ်ႇ ဢၵုသူဝ်ႇတင်းလၢႆ ဢၼ်မီးယူႇၼႂ်းၸႂ်ၶွင်ႁဝ်းၼႆႉ ႁႂ်ႈႁဝ်းၶႃႈတင်ႈမၼ်ႈ ႁဵတ်းႁႂ်ႈၸိတ်ႉၶွင်ႁဝ်းၼၼ်ႉပဵၼ်သမႃႇထိ။ ပေႃးၸိတ်ႉၶွင်ႁဝ်းတင်ႈမၼ်ႈပဵၼ်သမႃႇထိယဝ်ႉၼႆ ၸႂ်ႁဝ်းၼိမ်ယဝ်ႉၼႆ ၼႂ်းၸႂ်ႁဝ်းၼၼ်ႉ ဢမ်ႇမီးလွင်ႈဢၵုသူဝ်ႇတင်းသဵင်ႈတင်းမူတ်းယဝ်ႉၼႆ ပွင်ႇဝႃႈႁဝ်းၶဝ်ႈထိုင်သၢၼ်ႇထီႉၼိုင်ႈယဝ်ႉၶႃႈ။ ၽွင်းမိူဝ်ႈၼၼ်ႉ ႁဝ်းပိုၼ်ၽႄႈမဵတ်ႉတႃႇ။ လွင်ႈပိုၼ်ၽႄႈမဵတ်ႉတႃႇၼႆႉ ႁႂ်ႈဢဝ်ၸိတ်ႉၶွင်ႁဝ်းပိုၼ်ၽႄႈၵႂႃႇၶႃႈ။ ယႃႇပေဢဝ်ၵႂၢမ်းလၢတ်ႈၶွင်ၼႆႉပိုၼ်ၽႄႈၵႂႃႇၶႃႈၼေႃႈ။ ဢၼ်ဝႃႈ ဝူၺ်ႇၵုသူဝ်ႇ ဢၼ်ဝႃႈၼႆႉ မၼ်းဝူၺ်ႇလႆႈၶႃႈၼေႃႈ။ ႁဝ်းၶႃႈတေဝႃႈ ၵုသူဝ်ႇမီးတီႈၼႆႈ မီးယႂ်ႇမီးၼမ် ႁဝ်းၶႃႈသြႃႇတၵႃႇလႄႈ သၢင်ႈပႃႇရမီႇမႃး လၢႆသႅၼ်ၵမ်ႇၽႃႇ ၸိူင်ႉႁိုဝ်ၵေႃႈယဝ်ႉၶႃႈ မၼ်းဢမ်ႇဝူၺ်ႇလႆႈၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းဝူၺ်ႇၵုသူဝ်ႇပၼ်ၵၼ်လႆႈၼႆ ၵူၼ်းၵေႃႉၼိုင်ႈ ၵေႃႈႁဵတ်းၵၢၼ်ၵုသူဝ်ႇသေ ဝူၺ်ႇၵုသူဝ်ႇပၼ်ၵၼ်လႆႈၼႆ ထႅင်ႈၵူၼ်းၵေႃႉၼိုင်ႈ သမ်ႉၵေႃႈႁဵတ်းၵၢၼ်ဢၵုသူဝ်ႇသေ သမ်ႉဝူၺ်ႇဢၵုသူဝ်ႇပၼ်ၵၼ်ၵေႃႈ တိုၼ်းလႆႈၶႃႈၼေႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉႁဝ်း ၸွင်ႇယၢမ်ႈႁၼ်ၶႃႈ မီးၵူၼ်းၵမ်ႈၽွင်ႈၼႆႉ ယိပ်းၶူတ်ႇၼမ်ႉသေ မႃးယၢတ်ႇၼမ်ႉၶႃႈၼေႃႈ။ ယၢတ်ႇၼမ်ႉသေ ဢၢႆႈၼၼ်ႉ ဢီႇၼၼ်ႉ ဢီႇၼႆႉ ဢၼ်မႃးၵူႈငိုၼ်းၵဝ်ၵႂႃႇၼႆႉ မၼ်းဢမ်ႇတႅၼ်းၵဝ်သေပွၵ်ႈ။ ပေႃးၸိူင်ႉၼၼ်ၵေႃႈ ၵေႃႈတေဝူၺ်ႇပၼ်ၵုသူဝ်ႇ မႂ်းယၢတ်ႇၼမ်ႉပၼ်မႂ်းၸိူင်ႉၼႆၶႃႈၼေႃႈ။ ဢၼ်မႂ်းၵူႈငိုၼ်းၵဝ်ၵႂႃႇသေ ဢမ်ႇတႅၼ်းၵဝ်ၼႆႉၵေႃႈ ႁႂ်ႈမႂ်းတုၵ်ႉၶၼၼ်ႉလိူဝ်သေၵဝ်။ ၸႃႉၸိူဝ်းၼႆႉၵေႃႈမီးၶႃႈၼေႃႈ ပီႈၼွင်ႉၶဝ် တေႁၼ်ယူႇၶႃႈၼေႃႈ။ ၵွပ်ႈၼၼ်လႄႈ လွင်ႈဝူၺ်ႇၵုသူဝ်ႇ ယၢတ်ႇၼမ်ႉသေဝူၺ်ႇၵုသူဝ်ႇၼႆႉ မၼ်းဢမ်ႇမီးၶႃႈ။ ပေႃးႁဝ်းဝူၺ်ႇၵုသူဝ်ႇပၼ်ၵၼ်လႆႈၼႆၵေႃႈ ၵူၼ်းၵေႃႉၼိုင်ႈၵေႃႈ ၵေႃႈႁဵတ်းၵၢၼ်ဢၵုသူဝ်ႇသေ သမ်ႉဝူၺ်ႇၵုသူဝ်ႇပၼ်ႁဝ်းၵေႃႈ ႁဝ်းၵေႃႈတေလႆႈဢၵုသူဝ်ႇၶႃႈၼေႃႈ။ သင်ၸိူဝ်ႉဝႃႈ ၵူၼ်းၵေႃႉၼိုင်ႈ ဝူၺ်ႇၵုသူဝ်ႇ ၵေႃႈႁဵတ်းတၢင်းလီၵုသူဝ်ႇသေ ဝူၺ်ႇၵုသူဝ်ႇပၼ်ႁဝ်း ႁဝ်းၵေႃႈတေလႆႈၵုသူဝ်ႇ။ ပေႃးၵူၼ်းထႅင်ႈၵေႃႉၼိုင်ႈ သမ်ႉၵႂႃႇႁဵတ်းလွင်ႈဢမ်ႇလီသေ ၵေႃႈႁႅမ်ပိူၼ်ႈတၢႆ ၸိူင်ႉၼႆသေ ပဵၼ်ဢၵုသူဝ်ႇ သမ်ႉမႃးဝူၺ်ႇဢၵုသူဝ်ႇပၼ်ႁဝ်း ႁဝ်းၵေႃႈတေလႆႈႁပ်ႉဢၵုသူဝ်ႇမိူၼ်ၵၼ်။ ၵွပ်ႈၼၼ်လႄႈ လွင်ႈဝူၺ်ႇၵုသူဝ်ႇ လွင်ႈဝူၺ်ႇၵုသူဝ်ႇၼႆႉ မၼ်းမီးၶႃႈ။ ၵူၺ်းမီးလွင်ႈပိုၼ်ၽႄႈမဵတ်ႉတႃႇၵူၺ်းၶႃႈၼေႃႈ။ ၵူၼ်းပိုၼ်ၽႄႈမဵတ်ႉတႃႇဢၼ်ဝႃႈၼႆႉ ၶဝ်တေလႆႈမီးမဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ၸိူဝ်းၼႆႉၶႃႈ။ ၵူၼ်းမီးၸႂ်မဵတ်ႉတႃႇၼႆႉ ၶဝ်ပဵၼ်ၵူၼ်းမိူၵ်ႈၵူၼ်းလိူင်ႇၶႃႈ။ ၵူၼ်းမီးၸႂ်မဵတ်ႉတႃႇၼႆႉ ၶဝ်ဢမ်ႇၵႂႃႇႁဵတ်းႁၢႆႉပိူၼ်ႈၶႃႈၼေႃႈ။ ၵွပ်ႈၼၼ်လႄႈ လွင်ႈဝူၺ်ႇၵုသူဝ်ႇၼႆႉဢမ်ႇမီး၊ ၵူၺ်းမီးလွင်ႈပိုၼ်ၽႄႈမဵတ်ႉတႃႇၶႃႈၼေႃႈ။ ၵူၼ်းမိူၵ်ႈၵူၼ်းလိူင်ႇၶဝ်ၼႆႉ ၶဝ်လႆႈပိုၼ်ၽႄႈမဵတ်ႉတႃႇၼႆႉ ၶဝ်ဢမ်ႇထိုင်လႆႈသၼ်ႇတြႃးၶႃႈ၊ ၶဝ်ဢမ်ႇၶဝ်ႈထိုင်လႆႈသၼ်ႇတြႃးထီႉၼိုင်ႈၶႃႈၼေႃႈ။ ပေႃးဝႃႈႁဝ်းဢမ်ႇထိုင် ၶဝ်ႈထိုင်လႆႈသၼ်ႇတြႃးထီႉၼိုင်ႈ ယွၼ်ႉၵွပ်ႈပိူဝ်ႈႁဝ်းဢမ်ႇတင်ႈၸိတ်ႉတင်ႈၸႂ်ႁဝ်း ႁႂ်ႈမၼ်းမၼ်ႈၵိုမ်းလႆႈ။ ပေႃးႁဝ်းဢမ်ႇတင်ႈၸိတ်ႉတင်ႈၸႂ်ႁဝ်း ႁႂ်ႈမၼ်ႈၵိုမ်းလႆႈသေ ႁဝ်းသမ်ႉဢမ်ႇဝၢင်းပႅတ်ႈဢၵုသူဝ်ႇၼႂ်းၸႂ်ႁဝ်းၼႆႉ မၼ်းဢမ်ႇၶဝ်ႈထိုင်သၼ်ႇတြႃးထီႉၼိုင်ႈ တႃႇတေပိုၼ်ၽႄႈမဵတ်ႉတႃႇလႆႈ။ ၵွပ်ႈၼၼ်လႄႈ ၵူၼ်းပိုၼ်ၽႄႈမဵတ်ႉတႃႇၼႆႉ ၶဝ်တေလႆႈမီးမဵတ်ႉတႃႇ။ ၵူၼ်းဢမ်ႇပိုၼ်ၽႄႈမဵတ်ႉတႃႇၼႆႉ ၶဝ်တိုၼ်းဢမ်ႇမီးမဵတ်ႉတႃႇၶႃႈ။ ၶဝ်တေပိုၼ်ၽႄႈမဵတ်ႉတႃႇၸိူင်ႉႁိုဝ်ယဝ်ႉ ၵွပ်ႈပိူဝ်ႈၶဝ်ဢမ်ႇမီးမဵတ်ႉတႃႇလႄႈ ၶဝ်ဢမ်ႇၸၢင်ႈသူင်ႇမဵတ်ႉတႃႇၶႃႈၼေႃႈ။ ၵွပ်ႈၼၼ်လႄႈ ယွၼ်းႁႂ်ႈပီႈၼွင်ႉၶဝ် ပွင်ႇၸႂ်ၼႂ်းလွင်ႈၼႆႉၶႃႈ။ မႂ်ႇသုင်တင်းသဵင်ႈၶႃႈ။